မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ယႂ်ႇၶႃႈ၊ မႃးၽူပ်ႉၺႃးၵၼ်ထႅင်ႈဝၼ်းၼိုင်ႈ။ မိူဝ်ႈၼႆႉ ဝၼ်းထီႉ 23 လိူၼ်ထူၼ်ႈ 12 2020 ၶႃႈ၊ ပီတႆးၶႃႈၵေႃႈ 2114 ၼီႈ၊ ၶမ်ႈၶိုၼ်းၼႂ်းဝၼ်းပုတ်ႉၼႆႉၼေႃႈ၊ ၶၢဝ်းယၢမ်း 6 မူင်း 57 ၼႃးထီးၶႃႈ ၼႂ်းမိူင်းၸိုင်ႈထႆးၼႆႉၼေႃႈ။ မႃးၽူပ်ႉၺႃးၵၼ် တင်းၶၢဝ်ႇၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶၢဝ်ႇၸၢႆးယွတ်ႈၼုမ်ႇ တေမီး သၢမ်ႁူဝ်ၶေႃႈၶၢဝ်ႇ မႃးၼႄပီႈၼွင်ႉ ၽူႈပၼ်ႁႅင်းႁဝ်းၶႃႈ ၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ သိုၵ်း TNLA လွၵ်ႇငိုတ်ႈ တဵၵ်းတဵင်ယွၼ်းငိုၼ်း ၵူၼ်းမိူင်းၵူတ်ႇထႅင်ႈ။ ႁူဝ်ၶေႃႈၶၢဝ်ႇထီႉသွင် RCSS SSA ၶဝ်ႈတီႉၺွပ်း ၵူၼ်းၵႃႉၶၢႆယႃႈမဝ်းၵမ် တီႈၼႂ်းဝၢၼ်ႈလီ ၸိုင်ႈတႆးပွတ်းႁွင်ႇၶႃႈ။ ႁူဝ်ၶေႃႈၶၢဝ်ႇထီႉသၢမ် ၶႄႇဢဝ်ၶေႃႈဢၢင်ႈဝႃႈ တႃႇႁႄႉၵင်ႈၸိူဝ်ႉမႅင်း တၢင်းပဵၼ်ၶူဝ်ႇဝိတ်ႉ 2019 သေ သိုပ်ႇလွမ်ႉႁူဝ်ႉလဵၵ်းၼၢမ် ၸွမ်းလႅၼ်လိၼ် တႆးၶႄႇထႅင်ႈ ဝႃႈၼႆဢေႃႈၶႃႈ။ ၵေႃႈ ဢွၼ်တၢင်းသုတ်း ၸွင်ႇပီႈၼွင်ႉၶႃႈ ၶဝ်ႈမႃးတူၺ်း ၸွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇ ၸွင်ႇပီႈၼွင်ႉၶႃႈ ထုၵ်ႇၸႂ်ၼႆၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇဢွၼ်တၢင်းပိူၼ်ႈ မိူဝ်ႈလၢႆးၵၢၼ်ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉတႆးၶႃႈ တီႈၶဝ်ႈမႃး ၵူတ်းသျႄး ၵူတ်းလၢႆႉ ယဝ်ႉၵေႃႈ ၵူတ်းတိတ်းတၢမ်းဝႆႉပၼ် ၸွင်ႈယူႇထုပ်ႉၶႃႈ ၸၢႆးၼုမ်ႇယူႇ ၵူႈၵေႃႉ ၵူႈၵူၼ်းၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ သိုၵ်းလွႆတဢၢင်း TNLA လွၵ်ႇငိုတ်ႈ တဵၵ်းတဵင်ယွၼ်းငိုၼ်း ၵူၼ်းမိူင်းၵူတ်ႇထႅင်ႈ ဝႃႈၼႆ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 12 2020 ၶႃႈ၊ လိူၼ်ၸဵင်မႂ်ႇ 8 ၶမ်ႈ ပီတႆးၵေႃႈ 2115 ၼီႈ။ သိုဝ်ႇၶၢဝ်ႇဢွၵ်ႇဝႆႉဝႃႈ ၸူဝ်ႈၽွင်းယၢမ်းၼႆႉ သိုၵ်း TNLA သူင်ႇလိၵ်ႈၶေႃႈၵႂၢမ်း ၼႂ်းမႅတ်ႉသဵၼ်ႇၵျႃႇ ၼႂ်းၾူၼ်းသေ တဵၵ်းတဵင်ယွၼ်းငိုၼ်း ၵူၼ်းမိူင်းၼႆယဝ်ႉ။ ၵူၼ်းမိူင်းၵုတ်ႈ ဢၼ်ဢမ်ႇၶႂ်ႈဢွၵ်ႇၸိုဝ်ႈၵေႃႉၼိုင်ႈ လၢတ်ႈဝႃႈ ဝၢႆးသေသိုၵ်း TNLA သူင်ႇလိၵ်ႈ ၼႂ်းၾူၼ်းယဝ်ႉ ၵူၼ်းသိုၵ်းၶဝ်မႃးပႂ်ႉၸွမ်းႁိူၼ်းသေ သင်ဝႃႈထိုင်ဝၼ်းမၵ်းမၼ်ႈယဝ်ႉ ဢမ်ႇသူင်ႇပၼ်ငိုၼ်းၼႆ လွၵ်ႇငိုတ်ႈဝႃႈ တေထုၵ်ႇတီႉၺွပ်း။ ယွၼ်ႉၼၼ်လႄႈ တူဝ်ၶႃႈၵေႃႈမႆႈၸႂ် ဢမ်ႇမီးလွင်ႈႁူမ်ႇလူမ်ႈ။ ၵူၼ်းၼႂ်းၼႃႈႁိူၼ်းတႄႉ ႁႂ်ႈၶၢႆႉၵႂႃႇယူႇတၢင်ႇတီႈဝႆႉယဝ်ႉ ဝႃႈၼႆ။ ယွၼ်ႉၼၼ်လႄႈ ၵူၼ်းမိူင်းၵုတ်ႈၵမ်ႈၽွင်ႈ ဢၼ်လႆႈႁပ်ႉၶေႃႈၵႂၢမ်း ၼႂ်းမႅတ်ႉသဵၼ်ႇၵျႃႇ သိုၵ်း TNLA ၼၼ်ႉ ဢမ်ႇႁတ်းၵႂႃႇတၢင်းလႂ်၊ ၵၢၼ်ၵေႃႈဢမ်ႇႁတ်းၵႂႃႇႁဵတ်း၊ လွင်ႈႁူမ်ႇလူမ်ႈၵေႃႈဢမ်ႇမီးၼႆယဝ်ႉ။ ၼႂ်းၽိုၼ်လိၵ်ႈဢၼ်သိုၵ်း TNLA တႅမ်ႈ တဵၵ်းတဵင်ယွၼ်းငိုၼ်းၵူၼ်းမိူင်းၼၼ်ႉ ပႃးဝႆႉဝႃႈ တေလႆႈသႂ်ႇပၼ်ငိုၼ်းၶွၼ်ႇ ၼႂ်းၵႄႈ 15 သႅၼ် ထိုင် 16 သႅၼ်သေ ပႃးၸိုဝ်ႈၽူႈမီးၸၼ်ႉ ၽၢႆႇၵဵပ်းၶွၼ်ႇသိုၵ်း TNLA လႄႈ လွၵ်ႇငိုတ်ႈပႃးဝႃႈ သင်ဝႃႈလိၵ်ႈဢၼ်သူင်ႇဝႆႉၼၼ်ႉ ဢမ်ႇပႃးၼႂ်းသိုဝ်ႇၶၢဝ်ႇၼႆၸိုင် သိုၵ်း TNLA တေမႃးဢဝ်တၢင်းၽိတ်းထိုင်ႁိူၼ်း၊ တေထုၵ်ႇတီႉၺွပ်းလႄႈ တီႉၺွပ်းၵူၼ်းၼႂ်းႁိူၼ်းသေၵေႃႉၵေႃႉၼႆယဝ်ႉ။ သင်ဝႃႈၵပ်းသိုပ်ႇတူၺ်းမၢႆၾူင်းဢၼ်သူင်ႇလိၵ်ႈၶေႃႈၵႂၢမ်း မႅတ်ႉသဵၼ်ႇၵျႃႇ ၵဵပ်းၶွၼ်ႇမႃးၼၼ်ႉၼႆၸိုင် ၵူၺ်းလၢတ်ႈဝႃႈ ပိၵ်ႉဢိုတ်းၾူၼ်းဝႆႉလႄႈ ၵပ်းသိုပ်ႇဢမ်ႇလႆႈၼႆယဝ်ႉ။ ၽၢႆႇဢုပ်ႉပိူင်ႇမိူင်းၵုတ်ႈလၢတ်ႈဝႃႈ ငဝ်းလၢႆးလွင်ႈႁူမ်ႇလူမ်ႈမိူင်းၵုတ်ႈယၢမ်းလဵဝ် ၽၢႆႇပလိၵ်ႈမၢၼ်ႈလႄႈသိုၵ်းမၢၼ်ႈၵေႃႈၶတ်းၸႂ်ယူႇ တင်ႈလၢၼ်ႇၵူတ်ႇထတ်းပဵၼ်တီႈ ပဵၼ်ပွၵ်ႈဝႆႉယူႇၼႆယဝ်ႉ။ ဝၢႆးလင်သိုၵ်းမၢၼ်ႈလႄႈသိုၵ်း TNLA ပဵၼ်ပၢင်တိုၵ်းၵၼ် ၼႂ်းဝၼ်းထီႉ 24 လိူၼ်ထူၼ်ႈ 11 2020 ၼၼ်ႉမႃး ၵူၼ်းမိူင်းၵုတ်ႈၵေႃႈလႆႈပၢႆႈၽေးၼပ်ႉႁူဝ်ႁဵင်။ သထေးမိူင်းၵုတ်ႈ ၸဝ်ႈၶွင်လၢၼ်ႉၶၢႆၶဝ်ႈမုၼ်း ထုၵ်ႇသိုၵ်း TNLA ဢထမ်ႇမတီႉၺွပ်း ၵႂႃႇၵုမ်းၶင်တူဝ် တႃႇၶၢဝ်းတၢင်း 10 ဝၼ်းယဝ်ႉ ယွၼ်းၵႃႈထုတ်ႇၶိုၼ်း 340 သႅၼ်ပျႃး။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 12 2020 လိူၼ်ၸဵင်မႂ်ႇ 8 ၶမ်ႈ ပီတႆးၵေႃႈ 2115 ၼီႈ သိုဝ်ႇၶၢဝ်ႇ ဢွၵ်ႇဝႆႉဝႃႈ ၼႆယဝ်ႉဢေႃႈၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ သိုၵ်းလွႆတဢၢင်း TNLA ၸုမ်းတႃႉၽူင်းၵျေႃႇၼႆႉၼေႃႈ ၵေႃႈလႆႈၶီႇၼဵၵ်းတဵၵ်းတဵင် ယွၼ်းငိုၼ်းပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တီႈဝဵင်းမိူင်းၵုတ်ႈထႅင်ႈၼႆႉၼေႃႈ။ ဢၼ်ၼႆႉၵေႃႈ ၶဝ်လၢတ်ႈဝႆႉဝႃႈ သင်ဝႃႈဢမ်ႇသႂ်ႇပၼ်ငိုၼ်း ၸွမ်းတီႈၶဝ်ယွၼ်းဝႆႉၼၼ်ႉၼႆႉၼေႃႈ ၶဝ်တေမႃးတီႉၺွပ်းၵႂႃႇ ၵူၼ်းႁိူၼ်းၼၼ်ႉၼႆႉၼေႃႈ။ ဢၼ်ၼႆႉၵေႃႈ လီလႆႈမႆႈၸႂ်တႄႉၶႃႈ ၵွပ်ႈဝႃႈ လွင်ႈႁူမ်ႇလူမ်ႈ တေလႆႈဝႃႈ ဢမ်ႇမီးယဝ်ႉၼႆႉၼေႃႈ။ ၵွပ်ႈဝႃႈ ဢၼ်ၼႆႉၵေႃႈ ပီႈၼွင်ႉတႆးၶႃႈၵေႃႈ တေႁူႉၵၼ်လီၼႆႉၼေႃႈ။ မိူင်းသၼ်လွႆၸိုင်ႈတႆးၶႃႈ ၸိုင်ႈတႆးပွတ်းႁွင်ႇၼၼ်ႉ မီးသိုၵ်းလၢႆမူႇယဝ်ႉၵေႃႈ လၢႆၸုမ်းတႄႉတႄႉၶႃႈ။ ပွတ်းႁွင်ႇလႄႈပွတ်းၸၢၼ်း ၵေႃႈတေဢမ်ႇမိူၼ်ၵၼ်ၼႆႉၼေႃႈ။ ပွတ်းၸၢၼ်းတႄႉၵေႃႈ ၵွပ်ႈဝႃႈမီးသိုၵ်းဢမ်ႇပေႃးၼမ်ၼႆႉၼေႃႈ။ မိူင်းသၼ်လွႆၸိုင်ႈတႆးၶႃႈ ၸိုင်ႈတႆးပွတ်းႁွင်ႇၼႆႉ သိုၵ်းၼမ်တႄႉတႄႉ လၢႆမူႇယဝ်ႉၵေႃႈ လၢႆၸုမ်းၼေႃႈ။ ဢၼ်ၼႆႉၵေႃႈပဵၼ် ၸုမ်းသိုၵ်း TNLA တႃႉၽူင်းၵျေႃႇၼႆႉၼေႃႈ မႃးလွၵ်ႇငိုၼ်းတဵၵ်းတဵင်ယွၼ်းငိုၼ်း ၵူၼ်းမိူင်းၵုတ်ႈထႅင်ႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လီလႆႈမႆႈၸႂ်တႄႉၶႃႈ တွၼ်ႈတႃႇပီႈၼွင်ႉမိူင်းၵုတ်ႈၶဝ်ၼႆႉၼေႃႈ။ ဢမ်ႇႁူႉဝႃႈ တေၵႄႈၶႆပၼ်ႁႃၵႂႃႇၸိူင်ႉႁိုဝ်ၼႆႉၼေႃႈ ႁႂ်ႈပေႃးလွတ်ႈၽေးၶဵၼ်လူင်သိုၵ်း TNLA တႃႉၽူင်းၵျေႃႇၼႆႉလႆႈၼႆႉၼေႃႈ။ ဢၼ်ၼႆႉၵေႃႈ လႆႈမႆႈၸႂ်တႄႉၶႃႈ။ မိူင်းၵုတ်ႈၼႆႉၼႆႉ ဢမ်ႇႁူႉဝႃႈ တပ်ႉသိုၵ်းၸိုင်ႈတႆးၶႃႈ ၸုမ်းလႂ်မူႇလႂ် ဢဝ်ပုၼ်ႈၽွၼ်းဝႆႉၵေႃႈ သင်ဝႃႈပဵၼ်တပ်ႉသိုၵ်းၸိုင်ႈတႆးၶႃႈ RCSS ၶူဝ်းလၢႆး ၵေႃႈလူဝ်ႇလႆႈဢဝ်ႁူမ်ႇလူမ်ႈပၼ် ပေႃႈမႄႈၵူၼ်းမိူင်းႁဝ်းၶႃႈ ၼမ်ၼမ်ၼႆႉၼေႃႈ ႁႂ်ႈပေႃႈမႄႈၵူၼ်းမိူင်းၶႃႈ ပေႃးတေလွတ်ႈၽေးၶဵၼ်ၶႃႈ။ သင်ဝႃႈပဵၼ်တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ၶူဝ်းၶဵဝ်ဝၢၼ်ႈႁႆး ဢဝ်ႁူမ်ႇလူမ်ႈဝႆႉ ပွတ်းတွၼ်ႈၼၼ်ႉတႄႉ ဝူၼ်ႉဝႃႈ ယၢပ်ႇၸႂ်ပီႈၼွင်ႉတႆးယဝ်ႉၼႆႉၼေႃႈ။ ၵွပ်ႈဝႃႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ၶူဝ်းၶဵဝ်ဝၢၼ်ႈႁႆး သမ်ႉပဵၼ်တႆးၵေႃႉလီၵၼ်တင်းသိုၵ်းလွႆ TNLA ၶႃႈ။ ဢၼ်ၼႆႉၵေႃႈ တေႁဵတ်းႁႂ်ႈ ပေႃႈမႄႈၵူၼ်းမိူင်းၶႃႈ မီးလွင်ႈႁူမ်ႇလူမ်ႈ လွင်ႈလွတ်ႈၽေး ဢေႇၵႂႃႇတိၵ်းတိၵ်းယဝ်ႉၼႆႉၼေႃႈ။ ၵွပ်ႈဝႃႈ ထွမ်ႇတူၺ်းၸိုဝ်ႈၶဝ်ၵေႃႈ ႁူႉယဝ်ႉၼႆႉၼေႃႈ သိုၵ်း TNLA ဢၼ်ၼႆႉၶႃႈ လွင်ႈလွတ်ႈၽေးၼၼ်ႉ မီးဢေႇတႄႉတႄႉၼႆႉၼေႃႈ။ သမ်လပ်းပီႈၼွင်ႉၸၢဝ်းၶိူဝ်း မိူင်းသၼ်လွႆၸိုင်ႈတႆးၶႃႈ တီႈယူႇဝႆႉၼႂ်းမိူင်းၸိုင်ႈတႆးပွတ်းႁွင်ႇၶႃႈ။ ဢေႃႈၶႃႈ သိုပ်ႇၼႄမႃးတူၺ်း ႁူဝ်ၶေႃႈၶၢဝ်ႇထီႉသွင်ၼႆႉၼေႃႈ။ ဢၼ်ၼႆႉၵေႃႈ RCSS တီႉၺွပ်း ၵူၼ်းၵႃႉၶၢႆယႃႈမဝ်းၵမ် တီႈၼႂ်းဝၢၼ်ႈလီ ၸိုင်ႈတႆးပွတ်းႁွင်ႇၶႃႈ။ ၸွမ်းၼင်ႇလႆႈတၢင်းႁူမ်ႈမိုဝ်း ပေႃႈမႄႈၵူၼ်းမိူင်း ၼႂ်းဝၢၼ်ႈလီ ဢိူင်ႇဝၢၼ်ႈလီ ၸႄႈဝဵင်းသီႇပေႃႉ ၸႄႈတွၼ်ႈၵျွၵ်ႉမႄး ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ၶဝ်တီႉၺွပ်း ၵူၼ်းၵႃႉၶၢႆ သူႇသမ်းၵိၼ်ယႃႈမဝ်းၵမ် သိမ်းလႆႈယႃႈမႃႉၵမ်ႈၽွင်ႈယူႇယဝ်ႉ။ ပေႃႈမႄႈၵူၼ်းမိူင်းၼႂ်းဝၢၼ်ႈလီ ဢဝ်ၸိုဝ်ႈသဵင်ၵူၼ်းၵႃႉၶၢႆ သူႇသမ်းၵိၼ်ယႃႈမဝ်းၵမ် ဢၼ်မီးၼႂ်းဝၢၼ်ႈလီတင်းသဵင်ႈၼၼ်ႉၼႃႇ သူင်ႇပၼ်ထိုင် ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA လႄႈ ယူႇတီႈၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS ႁဝ်းၶႃႈ လႆႈၶဝ်ႈၵႂႃႇတီႉၺွပ်းပၼ် ၵူၼ်းၵဵဝ်ႇၶွင်ႈယႃႈမဝ်းၵမ် ၼႂ်းဝၼ်းထီႉ 22 လိူၼ်ထူၼ်ႈ 12 2020 လိူၼ်ၸဵင်မႂ်ႇ 8 ၶမ်ႈ ပီတႆးၵေႃႈ 2115 ၼီႈ ၶၢဝ်းယၢမ်းၵၢင်ဝၼ်းယူႇယဝ်ႉ ဝႃႈၼႆ။ ဢိင်ၼိူဝ်ငဝ်းလၢႆးၼႂ်းပိုၼ်ႉတီႈသေ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ဢၼ်လႆႈၵူတ်ႇထတ်း တီႈႁိူၼ်းပႃႈၶမ်း ဢႃႇယု 60 ပီ လင်လဵဝ်လႄႈ ၵူတ်ႇထတ်းႁၼ်မႅၼ်ႈ ယႃႈမႃႉ 43 မဵတ်ႉ ဢၼ်လၵ်ႉသိူင်ႇသိမ်းဝႆႉတီႈလူတ်ႉၶိူင်ႈ လုၵ်ႈဢွၼ်ႇၶီႇလဵၼ်ႈၼႃႇ။ လိူဝ်ၼၼ်ႉ ထူပ်းႁၼ်ပႃး မူၵ်ႇသူႇယႃႈမႃႉထႅင်ႈသီႇမူၵ်ႇယူႇယဝ်ႉ။ ပႃႈၶမ်းၵႂႃႇဢဝ်ယႃႈမႃႉ မႃးတီႈၽႂ်ၵေႃႉလႂ်ၼႆၼၼ်ႉၼႃႇ ပႃႈၶမ်း လႆႈဢဝ်လွင်ႈတၢင်းသေ လၢတ်ႈပၼ်တီႈ ၽူႈမီးပုၼ်ႈၽွၼ်း တပ်ႉသိုၵ်းၸိုင်ႈတႆး RCSS မူတ်းယူႇယဝ်ႉ။ ယွၼ်ႉပႃႈၶမ်းဢဝ်ယႃႈမႃႉၶၢႆပၼ် ၵူၼ်းဝၢၼ်ႈ 3,700 သႅၼ်းသေ ယူႇတီႈတပ်ႉသိုၵ်းၸိုင်ႈတႆး RCSS လႆႈတီႉၺွပ်း ၵုမ်းၶင်တူဝ်ဝႆႉလႄႈ တေမူၼ်ႉမႄးပၼ်ဢၵျၢင်ႉတၢင်းယၢမ်ႈယူႇ ပွႆႇပွၵ်ႈၶိုၼ်းႁိူၼ်းသေ ႁႂ်ႈယူႇၸွမ်းၶိုၼ်းပၵ်းပိူင်ဝၢၼ်ႈ ဢိူင်ႇမီးဝႆႉၼၼ်ႉယူႇယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ ပဵၼ်ပေႃႇလသီႇၶွင်တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၶူဝ်းလၢႆးၼႆႉၵေႃႈ ဢၼ်ၼႆႉၵေႃႈ မီးဝႆႉ တေလႆႈဝႃႈတႅၵ်ႇလႅင်းၶႃႈ။ ဢၼ်ၼႆႉၵေႃႈ ပေႃႇလသီႇၶွင်တပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ ၵေႃႈ ၽဵဝ်ႈမူၺ်ႉယႃႈမဝ်းၵမ်ၼႆႉၼေႃႈ ယဝ်ႉၵေႃႈ မႄးတူဝ်ၸႂ်ပၼ်ပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ဢမ်ႇဝႃႈတေပဵၼ်ၵူၼ်းၵႃႉၵေႃႈလီ ၵူၼ်းၶၢႆၵေႃႈယႃႇ ၸႃႉၵႂႃႇၸိူဝ်းၼႆႉၶႃႈ တေလႆႈမူၼ်ႉမႄးတူဝ်ၸႂ်ပၼ် ႁႂ်ႈမိူၼ်ၼင်ႇၵူၼ်းၵဝ်ႇ မိူဝ်ႈဢမ်ႇၵႃႉၶၢႆယႃႈမဝ်းၵမ်လႄႈ ဢမ်ႇၵိၼ်ယႃႈမဝ်းၵမ်ၼၼ်ႉၼႆႉၼေႃႈ ႁဝ်းၶႃႈမီးလွင်ႈသုၵ်ႉယုင်ႈဢွၼ်ၵဝ်ႇ ဢၼ်ၼႆႉၶႃႈ ပဵၼ်ၵူၼ်းလီ ၶဝ်ႈၵႄႈဢွၵ်ႇၵၢင်ပိူၼ်ႈလႆႈၼႆႉၼေႃႈ ဢမ်ႇလႆႈၵူဝ်သင်ၼႆႉၼေႃႈ။ ဢၼ်ၼႆႉၵေႃႈ တေမူၼ်ႉမႄးတူဝ်ၸႂ်ပၼ် ႁႂ်ႈပေႃးမိူၼ်ၼင်ႇ မိူဝ်ႈၵွၼ်ႇၵွၼ်ႇၼၼ်ႉသေၼႆႉၼေႃႈ ယဝ်ႉၵေႃႈ ၸင်ႇတေပွႆႇပွၵ်ႈမိူဝ်းၶိုၼ်းတၢင်းႁိူၼ်းၶႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇသေၼႆႉ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉသၢမ်ၼႆႉၼေႃႈ။ ၶႄႇဢဝ်ၶေႃႈဢၢင်ႈဝႃႈ တႃႇႁႄႉၵင်ႈၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 2019 သေ လွမ်ႉႁူဝ်ႉ လဵၵ်းၼၢမ်ၸွမ်းလႅၼ်လိၼ်တႆးၶႄႇ ဝႃႈၼႆ။ မိူင်းၶႄႇဢဝ်ၶေႃႈဢၢင်ႈ ပုၼ်ႈတႃႇတေႁႄႉၵင်ႈၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 2019 ၼႆသေ သိုပ်ႇလွမ်ႉႁူဝ်ႉလဵၵ်းၼၢမ်ၸွမ်းလႅၼ်လိၼ်တႆးၶႄႇ မၢင်တီႈလွမ်ႉႁူဝ်ႉၶဝ်ႈၼႂ်းလႅၼ်လိၼ်မိူင်းတႆးၼႆယဝ်ႉ။ တႄႇၸဵမ်မိူဝ်ႈၼႂ်းလိူၼ်ထီႉ 12 သႃႇ ပူၼ်ႉမႃးၼႆႉ ၽၢႆႇၶႄႇ တေလွမ်ႉႁူဝ်ႉၸွမ်းလႅၼ်လိၼ်တႆးၶႄႇ ၼႂ်းၵႄႈၵၢင် ၸဝ်ႈၼႃႈတီႈၽၢႆႇဢုပ်ႉပိူင်ႇမိူင်းတႆး ၶတ်းၶႂၢင်ၼၼ်ႉသေ မိူဝ်ႈလဵဝ်လွမ်ႉႁူဝ်ႉယဝ်ႉတူဝ်ႈၵႂႃႇ ပိုၼ်ႉတီႈၵမ်ႈပႃႈၼမ် ႁူမ်ႈပႃးတင်းယွမ်လိၼ် မိူင်းၶၢင် မိူင်းၶႄႇ ဝႃႈၼႆ။ ၼႂ်းလိူၼ်ထူၼ်ႈ 11 2020 လိူၼ်ပူၼ်ႉမႃးၼႆႉ ၶႄႇဢဝ်ၶေႃႈဢၢင်ႈ ၵုမ်းထိင်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 2019 သေယဝ်ႉ တေလွမ်ႉႁူဝ်ႉၸွမ်းလႅၼ်လိၼ်တႆးၶႄႇ ဝဵင်းလဝ်ႉၵႆႇ ဝဵင်းၵုင်းၵႅင်း လႄႈ ဝဵင်းၶိၼ်းသူၺ်ႇႁေႃႇ ဢၼ်မီးၼႂ်းၼႃႈတီႈဢုပ်ႉပိူင်ႇ ၽွင်းငမ်းႁင်းၶေႃၵူဝ်းၵၢင်ႉ တႃႇသၢမ်ၸႄႈဝဵင်း ဢွၼ်တၢင်းသုတ်း မိူဝ်ႈၼၼ်ႉၵေႃႈ ယွၼ်ႉဝႃႈ ၶႄႇလွမ်ႉႁူဝ်ႉလဵၵ်း ပူၼ်ႉပႅၼ်ၶဝ်ႈမႃးၼႂ်းလႅၼ်လိၼ်မိူင်းတႆးလႄႈ ၽူႈမီးပုၼ်ႈၽွၼ်းသွင်ၽၢႆႇ လႆႈဢုပ်ႇဢူဝ်းၵၼ်ၵႂႃႇယဝ်ႉပွၵ်ႈၼိုင်ႈ။ ပွၵ်ႈၼၼ်ႉတႄႉ ၶႄႇၶိုၼ်းသုတ်ႉၶဝ်ႈၵႂႃႇၼႂ်းမိူင်းၶႄႇယူႇၼႆယဝ်ႉ။ ထိုင်မႃးၼႂ်းလိူၼ်ထူၼ်ႈ 12 2020 ၼႆႉ ၽၢႆႇဢုပ်ႉပိူင်ႇဝဵင်းလဝ်ႉၵႆႇ လႆႈၶိုၼ်ႈၵႂႃႇၵူတ်ႇထတ်းတူၺ်း ၸွမ်းလႅၼ်လိၼ် ဢၼ်မိူင်းၶႄႇၶဝ်လွမ်ႉႁူဝ်ႉၼၼ်ႉသေ ၸင်ႇလႆႈတၢင်ႇလိၵ်ႈသၢၼ်ၶတ်းထႅင်ႈသေ သွင်ၽၢႆႇတိုၵ်ႉငူပ်ႉငီႉၵၼ်ဝႆႉယူႇဝႃႈၼႆ။ လႅၼ်လိၼ်မိူင်းႁူမ်ႈတုမ်လႄႈမိူင်းၶႄႇ မီးတၢင်းယၢဝ်းထိုင် 1360 လၵ်းပၢႆသေ ၽၢႆႇၶႄႇလွမ်ႉႁူဝ်ႉလဵၵ်းၼႆႉ တေပဵၼ်ပိုၼ်ႉတီႈဢၼ်မီးၵူၼ်းၵိုတ်းယူႇ ၶွၼ်ႈၵၼ်ၼမ်ၼၼ်ႉ လွမ်ႉႁူဝ်ႉလဵၵ်းယဝ်ႉတူဝ်ႈၵႂႃႇတႃႇ 400 လၵ်းပၢႆယဝ်ႉဝႃႈၼႆ။ မိူဝ်ႈပီ 1961 ၼၼ်ႉၼႃႇ မိူင်းႁူမ်ႈတုမ်လႄႈမိူင်းၶႄႇ မီးလိၵ်ႈၶူမ်ႈမၢႆၶေႃႈတူၵ်းလူင်းၵၼ်ဝႆႉဝႃႈ ၸွမ်းလႅၼ်လိၼ်သွင်မိူင်းတင်းသွင်ၽၢႆႇ တႃႇၵႂၢင်ႈမၼ်း 10 မီႇတိူဝ်ႇ မွၵ်ႈ 33 ထတ်းၼၼ်ႉၼႃႇ မိူင်းႁူမ်ႈတုမ် ဢမ်ႇၼၼ် မိူင်းတႆးၵေႃႈယဝ်ႉ မိူင်းၶႄႇၵေႃႈလီ တိုၼ်းတေဢမ်ႇလႆႈႁဵတ်းႁိူၼ်း တေဢမ်ႇလႆႈၵေႃႇသၢင်ႈ တၢင်ႇၸိူဝ်ႉတၢင်ႇမဵဝ်း ယဝ်ႉၵေႃႈ 5 ပီၼိုင်ႈပွၵ်ႈ သွင်မိူင်းတေလႆႈႁူမ်ႈၵၼ်လူင်းပိုၼ်ႉတီႈ ၵူတ်ႇထတ်း ၸွမ်းလႅၼ်လိၼ်ၸွမ်းၵၼ် ဝႃႈၼႆယဝ်ႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ ၶႄႇၼႆႉၵေႃႈ ဢမ်ႇငၢႆႈၼႆႉၼေႃႈ၊ သေႇၵူႈလၢႆး ယဝ်ႉၵေႃႈ ႁဵတ်းၵူႈလၢႆးလၢႆး ၵူႈပၢႆးပၢႆးမိူၼ်ၵၼ်ၶႃႈ။ ဢၼ်ၼႆႉၵေႃႈ ဢဝ်ၶေႃႈဢၢင်ႈလွင်ႈၶူဝ်ႇဝိတ်ႉ ၶူဝ်ႇဝွတ်ႉသေလႄႈၼႆႉၼေႃႈ ၵေႃႈမႃးလွမ်ႉႁူဝ်ႉၶဝ်ႈမႃးၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ထႅင်ႈပဵၼ်ပွၵ်ႈၵမ်းသွင်ၼႆႉၼေႃႈ။ ပွၵ်ႈၵမ်းလႅၵ်ႈၼၼ်ႉၵေႃႈ ၽၢႆႇဢုပ်ႉပိူင်ႇမိူင်းတႆးၵေႃႈလီ မိူင်းမၢၼ်ႈၵေႃႈယႃႇ ဢွၼ်ၵၼ်ၵႂႃႇဢုပ်ႇၵၼ်တင်းမိူင်းၶႄႇသေလႄႈ လႆႈၶေႃႈတူၵ်းလူင်းၵၼ်လီငၢမ်းၼႆႉၼေႃႈ။ ပွၵ်ႈၵမ်းၼၼ်ႉတႄႉ ၶႄႇၶိုၼ်းလွမ်ႉႁူဝ်ႉ သုတ်းၶဝ်ႈၵႂႃႇၼႂ်းမိူင်းၶႄႇၶဝ်ၼႆႉၼေႃႈ။ ၵူၺ်း ဝၢႆးလိုၼ်းမႃး ၶိုၼ်းသိုပ်ႇလွမ်ႉႁူဝ်ႉၶဝ်ႈမႃးၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ထႅင်ႈပဵၼ်ပွၵ်ႈၵမ်းသွင်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွၵ်းလၢႆးႁဵတ်းလၢႆးသၢင်ႈၶွင်သိုၵ်းၶႄႇၼႆႉၼေႃႈ။ သိုၵ်းၶႄႇၵေႃႈဝႃႈ ၽၢႆႇဢုပ်ႉပိူင်ႇမိူင်းၶႄႇၶဝ်ၵေႃႈလီၼႆႉၼေႃႈ။ ဢၼ်ၼႆႉၵေႃႈ ဢွၼ်ၵၼ်ပိုတ်ႇသိုပ်ႇတူၺ်း ၶၢဝ်ႇငၢဝ်းၵႂႃႇၸွမ်းၵၼ်ထႅင်ႈၶႃႈ ဝႃႈၶႄႇၶဝ်တေမႃးလွၵ်းလၢႆး ၽႅၼ်ၵၢၼ်ၸိူင်ႉႁိုဝ်ထႅင်ႈဝၼ်းၼႃႈၼႆႉၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇတေယွၼ်းၵိုတ်းလိုဝ်ႈဝႆႉၵွၼ်ႇၶႃႈ။ သင်ပီႈၼွင်ႉၶႃႈထုၵ်ႇၸႂ်ၼႆၵေႃႈ ၸွႆႈၵူတ်းသျႄး ၵူတ်းလၢႆႉ ယဝ်ႉၵေႃႈ ၸွႆႈပိုၼ်ၽႄႈပၼ်ၼေႃႈ ၶၢဝ်ႇၶၢဝ်ႇၸၢႆးၼုမ်ႇ ၼင်ႇႁိုဝ်ပီႈၼွင်ႉတႆးၶႃႈ တေသူင်ထွမ်ႇၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ပေႃးတေလႆႈထွမ်ႇလႆႈငိၼ်းၵၼ်ၵႂႃႇ ၵူႈတီႈၵူႈတၢင်း ၵူႈတီႈၵူႈမိူင်း ၵေႃႈယႃႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈလီတႄႉတႄႉၶႃႈ။ သင်ဝႃႈ ႁဝ်းၶႃႈၸွႆႈၵၼ်ပိုၼ်ၽႄႈ ၼႆၶႃႈၼေႃႈ၊ ၼိုင်ႈၵေႃႉႁူႉၼိုင်ႈဢၼ် ၼိုင်ႈၵေႃႉႁၼ်ၼိုင်ႈမဵဝ်း ပီႈႁူႉၼိုင်ႈ ၼွင်ႉႁူႉသွင် ၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ မႂ်ႇသုင်ၶႃႈ။